မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဝၼ်းၼႆႉဝၼ်းထီႉ 14 လိူၼ်ထူၼ်ႈ 8 2020 ၶႃႈ။ ပီတႆးၶႃႈ 2114 ၼီႈ။ မိူဝ်ႈၼႆႉဝၼ်းသုၵ်းၼႆႉၶႃႈၼေႃႈ။ ၶၢဝ်းယၢမ်း 11 မူင်း 30 ၼႃးထီးၶႃႈ။ မႃးႁူပ်ႉၺႃးၵၼ်တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူႈမီးၸၼ်ႉပလိၵ်ႈမၢၼ်ႈၼႆႉၶႃႈၼေႃႈ လႆႈထုၵ်ႇၺႃးၵူၼ်းႁၢႆႉယိုဝ်းတၢႆ တီႈမိူင်းရၶႅင်ႇ။ ႁူဝ်ၶေႃႈၶၢဝ်ႇထီႉသွင် ပၢင်လိူၵ်ႈတင်ႈလႄႈ ပၢင်တိုၵ်းၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 2020 ပူၼ်ႉမႃးၼၼ်ႉၼႆႉၶႃႈၼေႃႈ တီႈမိူင်းရၶႅင်ႇၼႆႉၶႃႈၼေႃႈ ၽူႈမီးၸၼ်ႉသိုၵ်းမၢၼ်ႈၼႆႉၵေႃႈ လႆႈထုၵ်ႇၵူၼ်းႁၢႆႉယိုဝ်းတၢႆၵႂႃႇထၢင်ႇတီႈၵမ်းလဵဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၽူႈမီးၸၼ်ႉသိုၵ်းမၢၼ်ႈၼႆႉၶႃႈၼေႃႈ မိူဝ်ႈၶၢဝ်းယၢမ်း ၵၢင်ၶမ်ႈ မွၵ်ႈ 7 မူင်းပၢႆၼႆႉၶႃႈၼေႃႈ ၽူႈမီးၸၼ်ႉသိုၵ်းမၢၼ်ႈ ဢွၵ်ႇမႃးတီႈၼွၵ်ႈတပ်ႉၼေႃႈ ယဝ်ႉၵေႃႈမႃး ၼႂ်းလၢၼ်ႉၼႂ်းသႅင်ႇၼႆႉၼေႃႈ မႃးၼင်ႈၵိၼ် ၼမ်ႉၼဵင်ႈၸဵမ်ၼႆႉၼေႃႈ တီႈဢၼ်ယၢၼ်ၵႆၵၼ်တင်း ႁူင်းပလိၵ်ႈမၢၼ်ႈၼႆႉၼေႃႈ မွၵ်ႈ 30 ထတ်းၼႆႉၼေႃႈ။ ဝၢႆးသေၼၼ်ႉ မီးၵူၼ်းႁၢႆႉ ဢမ်ႇႁူႉမူႇ ယဝ်ႉၵေႃႈ ဢမ်ႇႁူႉၸုမ်းၼႆႉၼေႃႈ ၶဝ်ႈမႃး ဢဝ်ၵွင်ႈပွတ်းယိုဝ်းသႂ်ႇ ပလိၵ်ႈမၢၼ်ႈၼႆႉၼေႃႈ တီႈဢၼ်ပဵၼ် ၵေႃႉဢၼ်ပဵၼ်ၽူႈမီးၸၼ်ႉပလိၵ်ႈမၢၼ်ႈၼႆႉၼေႃႈ လႆႈလူႉတၢႆၵႂႃႇထၢင်ႇတီႈၵမ်းလဵဝ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽူႈမီးၸၼ်ႉပလိၵ်ႈမၢၼ်ႈၼႆႉၼေႃႈ မႃးၼွၵ်ႈတပ်ႉသေလႄႈ မႃးၼင်ႈၵိၼ်ၼမ်ႉၼဵင်ႈၸဵမ် တီႈၼႂ်းလၢၼ်ႉၼႂ်းသႅင်ႇၼႆႉၼေႃႈ လႆႈထုၵ်ႇၵူၼ်းႁၢႆႉ ဢမ်ႇႁူႉမူႇ ယဝ်ႉၵေႃႈ ဢမ်ႇႁူႉၸုမ်း ဢဝ်ၵွင်ႈပွတ်းယိုဝ်းသႂ်ႇ လႆႈလူႉတၢႆၵႂႃႇထၢင်ႇတီႈၵမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်း ၵေႃႈဝႃႈလႆႈၶႃႈ။ ၵေႃႈဝႃႈ ပေႃးလႆႈႁၼ်သိုၵ်းမၢၼ်ႈတၢႆၼႆၵေႃႈ မီးတၢင်းသိူဝ်းၸႂ်ၼႆႉၼေႃႈ။ ဢမ်ႇဝႃႈတေပဵၼ်သိုၵ်းမၢၼ်ႈတၢႆ ဢမ်ႇဝႃႈတေပဵၼ် ပလိၵ်ႈမၢၼ်ႈတၢႆၶႃႈ။ ၵူၺ်းၽၢႆႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶဝ်တႄႉၵေႃႈ တေဢမ်ႇမီးတၢင်းသိူဝ်းၸႂ် တေတိူဝ်ႉၸႂ်ဝႆႉၼႆႉၶႃႈၼေႃႈ။ ၵေႃႈဝႃႈ သိုၵ်းၶဝ်လႆႈလူႉတၢႆၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈဝႃႈ ၵူၼ်းႁၢႆႉတီႈဢၼ်မႃးယိုဝ်းၽူႈၼမ်း ၽူႈမီးၸၼ်ႉၼႆႉၼေႃႈ ပလိၵ်ႈမၢၼ်ႈတၢႆၼႆႉ ပဵၼ်မူႇလႂ်ၸုမ်းလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉ တႄႉတေႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးထွမ်ႇၶၢဝ်ႇထွမ်ႇငၢဝ်း ၵႂႃႇၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းမိူင်းရၶႅင်ႇၼႆႉၼႆႉၶႃႈၼေႃႈ ၵေႃႈ သိုၵ်းရၶႅင်ႇလႄႈတင်း သိုၵ်းမၢၼ်ႈၼႆႉၼေႃႈ ၵေႃႈၵႆႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၶႃႈၼေႃႈ။ သိုၵ်းမၢၼ်ႈၶဝ် သမ်ႉပေႃးၵူဝ်ၼႆႉၶႃႈၼေႃႈ ၵေႃႈဝႃႈ သိုၵ်းရၶႅင်ႇၶဝ် ႁၼ်သိုၵ်းမၢၼ်ႈတီႈလႂ်ၵေႃႈ မၢင်ႇတီႈၼၼ်ႈၶႃႈ။ ႁၼ်ၼႂ်းၵၢတ်ႇ မၢင်ႇၼႂ်းၵၢတ်ႇ၊ ႁၼ်တီႈၼႂ်းပွႆး ၵေႃႈမၢင်ႇၼႂ်းပွႆးၶႃႈ၊ ႁၼ်ၸွမ်းတၢင်း ၵေႃႈမၢင်ႇၸွမ်းတၢင်းၶႃႈ။ ဢၼ်ၼႆႉၶႃႈ ပဵၼ်လွၵ်းလၢႆး ပၢႆးတိုၵ်း တီႈဢၼ်ၶိုၵ်ႉၶႅမ်ႉထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ၵေႃႈဝႃႈ ႁၼ်တီႈလႂ်ၵေႃႈ မၢင်ႇတီႈၼၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းသင်လႄႈပဵၼ်ၸိူင်ႉၼႆၼႆႉၼေႃႈ ၵေႃႈဝႃႈ သိုၵ်းရၶႅင်ႇၶဝ်ၼႆႉၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ယဝ်ႉၵေႃႈ ဢွၵ်ႇၶၢဝ်ႇဝႆႉယဝ်ႉၼႆႉၼေႃႈ။ ၶဝ်တေႁဵတ်း ၼႃႈၵၢၼ်ၶဝ် ႁႂ်ႈမၼ်းယဝ်ႉတူဝ်ႈလီငၢမ်းၼႆႉၼေႃႈ။ ၵွၼ်ႇပီ 2025 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 2020 ယူႇၼႆႉၼေႃႈ။ ၵိုတ်းၶၢဝ်းယၢမ်းယူႇထႅင်ႈ 5 ပီၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပိူၼ်ႈမီးယိူင်းဢၢၼ်းလႄႈယိူင်းမၢႆၼႆႉၼေႃႈ။ ၼင်ႇႁိုဝ်ပေႃးတေၵႂႃႇထိုင်တီႈႁွတ်ႈ ၵႂႃႇထိုင်တီႈယိူင်းမၢႆၼၼ်ႉၼႆႉၼေႃႈ သိုၵ်းရၶႅင်ႇၶဝ်ၼႆႉၵေႃႈ ၶတ်းၸႂ်တႄႉတႄႉဝႃႈဝႃႈၶႃႈ။ ဝႃႈႁၼ်သိုၵ်းမၢၼ်ႈတီႈလႂ်ၼႆႉၵေႃႈ မၢင်ႉတီႈၼၼ်ႈၶႃႈ။ သိုၵ်းမၢၼ်ႈၶီႇၵႃးမႃးၼႆႉၵေႃႈ မၢင်ႉၵမ်းလဵဝ်ၶႃႈ။ သိုၵ်းမၢၼ်ႈၶီႇၶိူင်ႈမိၼ်မႃးၼႆႉၵေႃႈ မၢင်ႉ။ သိုၵ်းမၢၼ်ႈပႆတၢင်းမႃးၼႆႉၵေႃႈ မၢင်ႉၶႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆး ဢၼ်ၶိုၵ်ႉၶႅမ်ႉဢၼ်ၼိုင်ႈၼႆႉၼေႃႈ တႃႇတေတိုၵ်းတေႃးၽူႈၶဵၼ်ၼႆႉၼေႃႈ။ ၵေႃႈဝႃႈ သိုၵ်းရၶႅင်ႇၶဝ် ဝူၼ်ႉဝႃႈ လွၵ်းလၢႆးပၢႆးတိုၵ်း တီႈဢၼ်ၶိုၵ်ႉၶႅမ်ႉၼႆႉၼႆႉၼေႃႈ ပဵၼ်လွၵ်းလၢႆးတီႈဢၼ်ၸိုဝ်ႈဢၼ်ၸႂ်ႈ ဢၼ်ၶႅမ်ႉလႅပ်ႈယဝ်ႉၼႆႉၼေႃႈ။ ပိူၼ်ႈတေဢၢၼ်းတိုၵ်းတေႃးၵူၺ်းၼႆႉၼေႃႈ ၼင်ႇႁိုဝ်ပေႃးတေလႆႈမႃးၶိုၼ်း သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွၵ်းလၢႆးပၢႆးတိုၵ်း ဢၼ်ၶိုၵ်ႉၶႅမ်ႉၶွင်သိုၵ်းရၶႅင်ႇၶဝ်ၼႆႉၼေႃႈ။ တႃႇတေတိုၵ်းဢဝ်တေႃးဢဝ် ႁႂ်ႈပေႃးလႆႈၶိုၼ်းမႃး လႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆးႁဵတ်းလၢႆးသၢင်ႈ သိုၵ်းရၶႅင်ႇၶဝ်ၼႆႉၼေႃႈ။ လွင်ႈတၵ်းတၢႆၼၼ်ႉ သိုၵ်းရၶႅင်ႇၶဝ် ဢမ်ႇၵူဝ်ယဝ်ႉၼႆႉၼေႃႈ။ ပိူၼ်ႈၵေႃႈ ၶၢမ်ႈပူၼ်ႉၼႃႇ လွင်ႈတၢင်းၵူဝ်တၢႆမႃးယဝ်ႉၼႆႉၼေႃႈ။ ပဵၼ်ႁိုဝ်ၵေႃႈလႆႈ ၵေႃႉၸၢႆးတေၶဝ်ႈပၢႆးတိုၵ်းၼႆႉၼေႃႈ။ ပိူၼ်ႈၵေႃႈတေဢၢၼ်းတိုၵ်းဢဝ်ၵူၺ်းၼႆႉၼေႃႈ။ သိုၵ်းရၶႅင်ႇၶဝ် ဢမ်ႇၵူဝ်ဢမ်ႇႁႄၼႆႉၼေႃႈ။ ႁၼ်သိုၵ်းမၢၼ်ႈတီႈလႂ်ၵေႃႈ မၢင်ႉတီႈၼၼ်ႈၶႃႈ။ သိုၵ်းမၢၼ်ႈၼႆႉၵေႃႈ ပေႃးဢမ်ႇၶႂ်ႈၵႂႃႇမိူင်းရၶႅင်ႇယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ၵေႃႈဝႃႈ ၵႂႃႇယဝ်ႉဢမ်ႇလႆႈမႃးၼႆႉၼေႃႈ။ မီးတၢင်းၵႂႃႇယဝ်ႉ ဢမ်ႇမီးတၢင်းမႃးၼႆႉၼေႃႈ။ ၵွပ်ႈၼၼ် သိုၵ်းရၶႅင်ႇၶဝ်ၼႆႉၵေႃႈ ၶတ်းၸႂ်တႄႉတႄႉဝႃႈဝႃႈၵႃႈ ႁၼ်သိုၵ်းမၢၼ်ႈတီႈလႂ်ၼႆႉၵေႃႈ မၢင်ႉတီႈၼၼ်ႈၵမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း တပ်ႉသိုၵ်းၸိုင်ႈတႆးၶႃႈလႄႈ ပေႃႈမႄႈၵူၼ်းမိူင်းၼေႃႈ ၸၢဝ်းၶိူဝ်းၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ၵေႃႈႁဝ်းၶႃႈၼႆႉၵေႃႈ မီးတၢင်းယိူင်းဢၢၼ်း တႃႇတေလႆႈမႃး သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ ၵေႃႈမီးတၢင်းယိူင်းဢၢၼ်း ပႆၸွမ်းသဵၼ်ႈတၢင်း NCA ၼႆႉၼေႃႈ။ တေဢၢၼ်း ယွၼ်းဢဝ်ဝၢၼ်ႈဢဝ်မိူင်း ယွၼ်းဢဝ် လွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ တေဢၢၼ်းယွၼ်းဢဝ်ၵူၺ်းၼႆႉၼေႃႈ။ ၵူၺ်းတေဢမ်ႇတိုၵ်းဢမ်ႇတေႃး မိူၼ်ၼင်ႇပီႈၼွင်ႉရၶႅင်ႇၶဝ်ၼႆႉၼေႃႈ။ တေပႆၸွမ်းသဵၼ်ႈတၢင်း NCA သေလႄႈ သေၵႂႃႇလွႆးလွႆးၼႆႉၼေႃႈ။ ၼင်ႇႁိုဝ်ပေႃးတေလႆႈမႃး သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ ဢၼ်ၼႆႉၶႃႈ တပ်ႉသိုၵ်းၸိုင်ႈတႆးၶႃႈၼႆႉၵေႃႈ မီးယိူင်းဢၢၼ်း ၶႂ်ႈလႆႈယူႇမိူၼ်ၵၼ်ၼႆႉၼေႃႈ။ မိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇၼႆႉၼေႃႈ တီႈဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တၢင်းယိူင်းဢၢၼ်း ပီႈၼွင်ႉၸၢဝ်းၶိူဝ်းၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ဢမ်ႇမိူၼ်ၵၼ်ၼႆႉၼေႃႈ။ ၼိုင်ႈမူႇၼိုင်ႈၸုမ်းၼႆႉၵေႃႈ ပဵၼ်ဝႆႉၼိုင်ႈမဵဝ်းၼႆႉၼေႃႈ။ မိူၼ်ၼင်ႇပီႈၼွင်ႉရၶႅင်ႇၶဝ်ၼႆႉ ပိူၼ်ႈယိူင်းဢၢၼ်း တေၶဝ်ႈပွႆးတိုၵ်းဢဝ်ၼႆႉၼေႃႈ တေတိုၵ်းတေႃးဢဝ်ၼႆႉၼေႃႈ။ ၵူၺ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ ၵေႃႈတေပႆၸွမ်းသဵၼ်ႈတၢင်း NCA သေလႄႈ တေယွၼ်း တေသေၵႂႃႇလွႆးလွႆးၼႆႉၼေႃႈ။ ၼင်ႇႁိုဝ်ပေႃးတေလႆႈမႃး မိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ တီႇမူဝ်ႇၶရေႇၸီႇၼႆႉၼေႃႈ တေပဵၼ်မႃးလႆႈယူႇၶႃႈႁႃႉ ဢမ်ႇပဵၼ်မႃးလႆႈ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈမိူၼ်ၵၼ်ႁႃႉ။ ၵေႃႈဝႃႈ မၼ်းဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ၵေႃႈပႂ်ႉတူၺ်းၸွမ်းၵၼ်ၵႂႃႇထႅင်ႈ။ ဢေႃႈၶႃႈ ႁဝ်းၶႃႈသိုပ်ႇပႂ်ႉတူၺ်းၸွမ်းၵၼ်ၵႂႃႇထႅင်ႈၼႆႉၼေႃႈ ဝႃႈဝၢၼ်ႈမိူင်းၼႆႉ တေလႆႈတိုၵ်းတေႃးဢဝ်ႁႃႉ တေလႆႈယွၼ်းဢဝ်ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁူႉလႆႈလႄႈ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ ဝႃႈတိုၵ်းတေႃးဢဝ် တေလႆႈဝၢၼ်ႈမိူင်းဢွၼ်တၢင်း ဢမ်ႇၼၼ် ယွၼ်းဢဝ် တေလႆႈဢွၼ်တၢင်းၼႆႉၼေႃႈ။ ၸၢင်ႈပဵၼ်လႆႈယူႇ တင်းသွင်လွင်ႈယဝ်ႉၵေႃႈ သွင်မဵဝ်းၼႆႉၼေႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းၸွမ်းၵၼ်ၵႂႃႇထႅင်ႈၼႆႉၼေႃႈ ဝႃႈပီႈၼွင်ႉရၶႅင်ႇၶဝ် တိုၵ်းတေႃးဢဝ်ဝၢၼ်ႈမိူင်းၼႆႉ တေၸဵဝ်းလႆႈႁႃႉ ၼၢၼ်းလႂ်ၼႆႉၼေႃႈ။ ဢၼ်တပ်ႉသိုၵ်းၸိုင်ႈတႆးၶႃႈလႄႈ ပေႃႈမႄႈၵူၼ်းမိူင်းၶႃႈၼႆႉၼေႃႈ ၵေႃႈပႂ်ႉမုင်ႈမွင်း ဝႃႈတေဢၢၼ်းတူၵ်းယွၼ်းဢဝ် ဝၢၼ်ႈမိူင်းၶိုၼ်းၼႆႉၼေႃႈ ႁႂ်ႈပေႃးလႆႈမီးမႃး သုၼ်ႇလႆႈသုၼ်ႇပဵၼ် ႁင်းၵူၺ်းလႄႈႁင်းၶေႃၼၼ်ႉ တေၸဵဝ်းလႆႈယူႇၶႃႈႁႃႉ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇ လၢမ်းၶၢတ်ႈလႆႈၶႃႈ။ ဢေႃႈၶႃႈ ၵေႃႈတူၺ်းၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေလႄႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပၢင်တိုၵ်းလႄႈ ပၢင်လိူၵ်ႈတင်ႈၼႆၶႃႈၼေႃႈ။ ပၢင်လိူၵ်ႈတင်ႈၵေႃႈ ၸမ်မႃးယဝ်ႉၼႆၼေႃႈ။ ႁဵတ်းသင်လႄႈ သိုၵ်းမၢၼ်ႈ ထူဝ်းႁႅင်းသိုၵ်းၼႆၼေႃႈ ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးၶႃႈ တင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဵတ်းသင်လႄႈ သိုၵ်းမၢၼ်ႈ ဢမ်ႇၵူဝ်ပၢင်လိူၵ်ႈတင်ႈလူႉလႅဝ်ၼႆၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈ ဢမ်ႇၵူဝ်ပၢင်တိုၵ်းၼႆၼေႃႈ ၵူၺ်းၵူဝ်ပၢင်လိူၵ်ႈတင်ႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ႁဵတ်းသင်လႄႈဝႃႈ ၵူဝ်ပၢင်လိူၵ်ႈတင်ႈၼႆၶႃႈၼေႃႈ။ ၵွပ်ႈဝႃႈ သင်ဝႃႈ ပၢင်လိူၵ်ႈတင်ႈၼႂ်းပီ 2020 ၼႆႉၼႆၶႃႈၼေႃႈ ပႃႇတီႇတႆးႁဝ်းၶႃႈ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈ ပႃႇတီႇတႆးႁဝ်းၶႃႈၼႆၼေႃႈ ဢွင်ႇပေႉပၢင်လိူၵ်ႈတင်ႈၼႂ်းပီ 2020 ၼႆႉၼႆၼေႃႈ ၸၢင်ႈႁဵတ်းႁႂ်ႈ သိုၵ်းမၢၼ်ႈၶဝ် ဢမ်ႇမီးဢႃႇၼႃႇၵေႃႈ ၸၢင်ႈပဵၼ်လႆႈၶႃႈ။ မိူၼ်ၼင်ႇယၢမ်းလဵဝ်ၼႆႉၵေႃႈ တီႈသိုၵ်းမၢၼ်ႈၶဝ် တိုၵ်ႉမီးဢႃႇၼႃႇဝႆႉယူႇၼႆႉၼႆၼေႃႈ ၵွပ်ႈဝႃႈ ပဵၼ်ပႃႇတီႇမၢၼ်ႈၶဝ် ဢွင်ႇပေႉၼႂ်းပၢင်လိူၵ်ႈတင်ႈ မိူဝ်ႈပီ 2015 ပူၼ်ႉမႃးၼၼ်ႉၼႆၼေႃႈ ပႃႇတီႇၼၢႆးယွမ်ၼႆၼေႃႈ ပႃႇတီႇၼူၵ်ႉယုင်း ၼၢႆးယွမ် ဢွင်ႇသၢၼ်းသုၵျီႇၼႆၼေႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈသိုၵ်းမၢၼ်ႈ မီးဢႃႇၼႃႇ တေႃႇထိုင်ယၢမ်းလဵဝ်ၼႆၼေႃႈ။ ထိုင်မႃးၼႂ်းပီ 2020 ၼႆႉၼႆၼေႃႈ သင်ဝႃႈ ပႃႇတီႇတႆးႁဝ်းၶႃႈ ဢွင်ႇပေႉပၢင်လိူၵ်ႈတင်ႈၼႆၼေႃႈ ၵေႃႈ သိုၵ်းမၢၼ်ႈၶဝ်ၵေႃႈတေ ဢႃႇၼႃႇၶဝ် တေလူတ်းယွမ်းလူင်းၵႂႃႇ ၵေႃႈၸၢင်ႈပဵၼ်လႆႈၶႃႈ။ ႁဝ်းၶႃႈပဵၼ်ၵူၼ်းတႆးၵေႃႈ လူဝ်ႇပၼ်ႁႅင်းတႆးၼႆၼေႃႈ။ ဢေႃႈၶႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉၼႆၼေႃႈ ၶႂ်ႈယွၼ်းၽၢၵ်ႇထိုင်ၼႆၼေႃႈ ပီႈၼွင်ႉတႆးၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆၼေႃႈ ၵေႃႈ ဢွၼ်ၵၼ်ပၼ်ႁႅင်းၼႆၼေႃႈ တတ်းၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ 100% ၼႆၼေႃႈ ႁႂ်ႈပေႃးဢွင်ႇပေႉလႆႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ 55 ၸႄႈဝဵင်းၼႆၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလီတႄႉတႄႉၼႆၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၽွမ်ႉႁူမ်ႈၵၼ် ယဝ်ႉၵေႃႈ မေႃႁၵ်ႉၵၼ် ယဝ်ႉၵေႃႈ မေႃၸွႆႈထႅမ်ၵၼ်ၼႆၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈၼႆၼေႃႈ ဢွၼ်ၵၼ်မႃးၽွမ်ႉႁူမ်ႈၵၼ် ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆၼေႃႈ ႁဝ်းၶႃႈၼႆႉၵေႃႈ ၸၢင်ႈၵႂႃႇထိုင်တီႈႁွတ်ႈ ၵႂႃႇထိုင်တီႈယိူင်းမၢႆလႆႈၼႆၼေႃႈ ၵႂႃႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ထိုင်တီႈယိူင်းမၢႆလႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၼႆၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်ၼႆၵေႃႈ တေဢမ်ႇပဵၼ်မႃးလႆႈၶႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ ထိုင်ၶၢဝ်းယၢမ်းယဝ်ႉ တီႈႁဝ်းၶႃႈ လူဝ်ႇလႆႈမႃးႁူမ်ႈႁွမ်း ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ လုၵ်ႉၶိုၼ်ႈမႃးတေႃႇသူႈၵႂႃႇၸွမ်းၵၼ်ၶႃႈ ဝၼ်းမိူဝ်ႈၼႆႉ ၼင်ႇႁိုဝ်ပေႃးတေလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ ႁႂ်ႈပေႃးမီးသုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇ တတ်းဝႆႉႁင်းၶေႃ မိူၼ်ၼင်ႇ မိူဝ်ႈပၢၼ် ပူႇမွၼ်ႇၼၢႆးယၢဝ်းၶႃႈ ပၢၼ်ၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼၼ်ႉၼႆၼေႃႈ။ ဢေႃႈၶႃႈ ဢေႃႈၶႃႈ လႄႈ တႃႇဝၼ်းမိူဝ်ႈၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၵေႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်မႃးပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆၼေႃႈ။ မႂ်ႇသုင်ၶႃႈ။